မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 5 ပီ 2021 ၶႃႈ။ ၼႂ်းတွၼ်ႈပွၼ်းၼႆႉၼႆႉၶႃႈၼႃႇ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်း ၶၢဝ်ႇငၢဝ်းလွင်ႈၼႆႉၶႃႈ။ ဢၼ်ၼႆႉၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီၾၢင်ႉၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵႂႃႇထွမ်ႇတူၺ်းပိူင်ပဵၼ်မၼ်းၶႃႈ။ ၼႆႉၵေႃႈမီးၽူႈယိင်းလၢဝ်းၵေႃႉၼိုင်ႈ ဢႃႇယုလႆႈ 25 ပီၼႆၶႃႈ။ မၼ်းၼၢင်းၼႆႉလဵၼ်ႈဢႅပ်ႉပလီႇၶေးသျိၼ်းႁႃၵူႈၼႆၶႃႈဝႃႈ။ ယဝ်ႉၵေႃႈၺႃးၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 31 ပီ ဢုပ်ႇဢူဝ်းၵၼ်သေ ၵမ်းၼႆႉသမ်ႉမႃးၶိုၼ်းမႃးႁူပ်ႉထူပ်းၵၼ်ၼၼ်ႉၼႃႇ ထုၵ်ႇၺႃးၽူႈၸၢႆးၼၼ်ႉလွၵ်ႇလႅၼ်ဢဝ်ၶမ်းမၼ်းၼၢင်းၵႂႃႇဝႃႈၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2021 ၼၼ်ႉ ယူႇတီႈၸဝ်ႈၼႃႈတီႈႁူင်းပလိၵ်ႈမိူင်းၶျူၼ်းပူႇရီႇ လႆႈႁပ်ႉၸႅင်ႈဝႃႈ မီးၽူႈယိင်းၵေႃႉၼိုင်ႈ ထုၵ်ႇလွၵ်ႇလႅၼ်ၼႆၶႃႈၼေႃႈ၊ ထုၵ်ႇလွၵ်ႇလႅၼ်ၵႂႃႇပႅတ်ႈဝႆႉတီႈပမ်ႉၼမ်ႉမၼ်းတီႈၼိုင်ႈႁေ ပေႃးယဝ်ႉၵေႃႈထုၵ်ႇၺႃးၵူၼ်းလွၵ်ႇလႅၼ်ၼၼ်ႉ ဢဝ်သၢႆၶေႃးမၼ်းၼၢင်းၵႂႃႇပႃးၼႆၶႃႈဢေႃႈ။ ၼၢင်းယိင်းၵေႃႉၼႆႉၶႃႈၼေႃႈ ဢၼ်ၸိုဝ်ႈႁွင်ႉဝႃႈ ဢေႇ ၼႆၼေႃႈ၊ ဢၼ်ၼႆႉပဵၼ်ၸိုဝ်ႈလဵၼ်ႈၵူၺ်းၶႃႈ၊ ဢႃႇယုလႆႈ 25 ပီ ပဵၼ်ပီႈၼွင်ႉလၢဝ်းၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ တွင်ႈထၢမ်မၼ်းသေ မၼ်းၼၢင်းလၢတ်ႈၼႄဝႃႈ မၼ်းၼၢင်းၼႆႉ လႆႈလဵၼ်ႈဢႅပ်ႉပလီႇၶေးသျိၼ်းၼၼ်ႉၼႃႇၼေႃႈ၊ ဢႅပ်ႉပလီႇၶေးသျိၼ်းႁႃၵူႈၼႆႉ မၼ်းတေမီးၶႃႈၼေႃႈ ၼိူဝ်ဢွၼ်ႊလၢႆႊ။ ပီႈၼွင်ႉၶႃႈ ၸွင်ႇယၢမ်ႈလဵၼ်ႈၵၼ်ႁူႉၶႃႈၼေႃႈ၊ မၢင်ၵေႃႉၵေႃႈတေယၢမ်ႈလဵၼ်ႈ မၢင်ၵေႃႉၵေႃႈတေဢမ်ႇပႆႇယၢမ်ႈလဵၼ်ႈသေပွၵ်ႈၼႆႉ မၼ်းမိူၼ်ၸိူင်ႉဝႃႈ ဢႅပ်ႉပလီႇၶေးသျိၼ်းႁႃၵူႈ။ ပေႃးဝႃႈပဵၼ်မႃႇပႆႇမီးၸူႉ ၶႂ်ႈႁႃၵူႈၼိူဝ်ဢွၼ်ႊလၢႆႊၼႆၵေႃႈ ၸႂ်ႉဢႅပ်ႉပလီႇၶေးသျိၼ်းဢၼ်ၼႆႉ တေပဵၼ်ႁဵတ်းၼႆၶႃႈယူႇၼေႃႈ။ မၼ်းၼၢင်းၵေႃႈ ၸႂ်ႉဢႅပ်ႉပလီႇၶေးသျိၼ်းႁေၵေႃႈ ႁႃၵူႈ ႁႃၵေႃႉႁၵ်ႉၼၼ်ႉၼႃႇ ပေႃးဝၢင်းမႃးၵေႃႈ ၵမ်းၼႆႉၼႆႉ မၼ်းၼၢင်းၼႆႉၵေႃႈ လႆႈႁူပ်ႉထူပ်းၽူႈၸၢႆးၵေႃႉၼိုင်ႈၼႆဝႃႈ။ ၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 31 ပီၼႆဢေႃႈ။ ၵမ်းၼႆႉ ၶႃသွင်ၵေႃႉၵေႃႈ ဢုပ်ႇၵၼ်ၶႃႈၼေႃႈ၊ ဢုပ်ႇၵၼ်ႁေ ထုၵ်ႇပၢၵ်ႇထုၵ်ႇၸႂ်ၵၼ် ဢုပ်ႇၵၼ်ၵႂႃႇဢုပ်ႇၵၼ်မႃးၼႆ မၼ်းၼၢင်းၵေႃႈဝႃႈ ၽူႈၸၢႆးၼႆႉ လႅပ်ႈတေပဵၼ်ၵူၼ်းလီယူႇၵႂႃႇ၊ တူၺ်းၼႆႉပဵၼ်ၽူႈယႂ်ႇ လႅပ်ႈတေမီးလွင်ႈမေႃဢဝ်ပုၼ်ႈၽွၼ်း မေႃတူၺ်းထိုင်ယူႇၵႂႃႇၼႆ။ ၵမ်းၼႆႉ ၶဝ်ၵေႃႈဢုပ်ႇၵၼ်မႃးတိၵ်းတိၵ်း ဢုပ်ႇၵၼ်လႆႈ 3 ဝၼ်းၼႆဝႃႈ။ ၽိူဝ်ႇဝႃႈဢုပ်ႇၵၼ်လႆႈ 3 ဝၼ်းယဝ်ႉၼႆၵေႃႈ ၶိုၼ်းၵႂႃႇႁူပ်ႉထူပ်းၵၼ်ၼၼ်ႉၼႃႇၼေႃႈ။ ၵႂႃႇႁူပ်ႉထူပ်းၵၼ် ၵႂႃႇႁၼ်ၼႃႈၵၼ်ၼႆ ယဝ်ႉၵေႃႈ ၸူဝ်းၵၼ်ၵႂႃႇဢႅဝ်ႇပၢင်လၢႆႇၼႆၶႃႈဝႃႈ။ ၽိူဝ်ႇဝႃႈၶဝ်ၶိုၼ်းၵၼ်ယဝ်ႉၼႆ ၵေႃႉပဵၼ်ၽူႈၸၢႆးၼၼ်ႉၵေႃႈ ႁေႃႈၵႃး ယဝ်ႉၵေႃႈ ၵႂႃႇႁပ်ႉမၼ်းၼၢင်းတီႈၸႄႈဝဵင်းဝၢၼ်ႈပိုင်ႈၼႆၼေႃႈ။ ၽိူဝ်ႇဝႃႈမၼ်းၼၢင်းၶိုၼ်ႈလူတ်ႉၽူႈၸၢႆးၵႂႃႇယဝ်ႉၼႆ မၼ်းၼၢင်းသမ်ႉႁွႆႈဝႆႉသၢႆၶေႃးၶိုင်ႈဝၢတ်ႇၼႆၼေႃႈ။ ၵေႃႉပဵၼ်ၽူႈၸၢႆးၵေႃႈထၢမ်ဝႃႈ ဢူဝ်း သၢႆၶေႃးၼွင်ႉၼၼ်ႉ ၵႃႈႁိုဝ်လႃႇၼၼ်ႉ။ မၼ်းၼၢင်းၵေႃႈတွပ်ႇလၢတ်ႈဝႃႈ ဢေႃႈ ၵိုင်ႇၼိုင်ႈဢေႃႈ ႁဵတ်းၼႆၼႃႇၼေႃႈ၊ ၵိုင်ႇၼိုင်ႈဢေႃႈ ၶိုင်ႈဝၢတ်ႇၶႃႈ ၸိူင်ႉၼၼ်။ ၵမ်းၼႆႉ ၽူႈၸၢႆးၵေႃႈဝႃႈ ဢေႃႈ ႁဵတ်းၼၼ်ၼႃႇ ၵိုင်ႇမၼ်းၼႆႉ မၼ်းၵိုင်ႇၼိုင်ႈၼႆႉတႄႉ မၼ်းလဵၵ်ႉဢႃႈၼၼ်ႉၼွင်ႉဢိူၺ်း၊ ဢဝ်သၢႆၶေႃးၼွင်ႉဢႃႈ ထွတ်ႇမႃး ၵမ်းပီႈတေၵႂႃႇလႅၵ်ႈ ဢဝ်သဵၼ်ႈယႂ်ႇမႃးပၼ်ၼွင်ႉၼႆ ၽူႈၸၢႆးၼၼ်ႉလၢတ်ႈၸိူင်ႉၼၼ်တေႃႇမၼ်းၼၢင်းဝႃႈ။ ၵမ်းၼႆႉ မၼ်းၼၢင်းၵေႃႈယုမ်ႇၸႂ်ၼၼ်ႉၼႃႇၼေႃႈ၊ ယုမ်ႇၸႂ်ယဝ်ႉၵေႃႈ ထွတ်ႇပၼ်ၼႆဢေႃႈ။ ၽိူဝ်ႇႁဵတ်းၼၼ်ယဝ်ႉ ၶႃသွင်ၵေႃႉၵေႃႈ ၶီႇၵႃးလူင်းၵႂႃႇၸွမ်းၵၼ်။ ၽိူဝ်ႇထိုင်ပမ်ႉၼမ်ႉမၼ်းတီႈၼိုင်ႈၼေႃႈ ၽူႈၸၢႆးၼၼ်ႉၵေႃႈ ဝႄႉၶဝ်ႈပမ်ႉၼမ်ႉမၼ်း၊ မၼ်းၸၢႆးလၢတ်ႈဝႃႈ ၶႂ်ႈၶဝ်ႈႁွင်ႈၼမ်ႉၼႆဝႃႈ။ ၽိူဝ်ႇဝႃႈၵႂႃႇထိုင်ပမ်ႉၼမ်ႉမၼ်းယဝ်ႉၵေႃႈ ထၢမ်ၽူႈယိင်း ၼွင်ႉလူင် ၶႂ်ႈၶဝ်ႈႁွင်ႈၼမ်ႉႁႃႉ ႁဵတ်းၸိူင်ႉၼၼ်ၵွၼ်ႇၼေႃႈ။ မၼ်းၼၢင်းၵေႃႈဝႃႈ ဢေႃႈ မႃးထိုင်ႁွင်ႈၼမ်ႉယဝ်ႉၵေႃႈ ၶဝ်ႈႁွင်ႈၼမ်ႉႁေ မၼ်းၼၢင်းၵေႃႈ လူင်းႁေၵႂႃႇၶဝ်ႈႁွင်ႈၼမ်ႉၼေႃႈ။ ၽိူဝ်ႇဝႃႈၵႂႃႇၶဝ်ႈႁွင်ႈၼမ်ႉ ဝႃႈသင်ဝႃႈၸိူင်ႉၼႆၵေႃႈ မၼ်းၼၢင်း ၽိူဝ်ႇဝႃႈဢွၵ်ႇႁွင်ႈၼမ်ႉမႃးၼႆ မႃးတူၺ်းၵႃးၵေႃႈဢမ်ႇႁၼ်ဢဝ်ဢႃႈၼႃႇ။ ၵႃးဢၼ်ၽူႈၸၢႆးမႃးႁပ်ႉမၼ်းၵွၼ်ႇၼၼ်ႉၶႃႈၼႃႇ တူၺ်းၵေႃႈဢမ်ႇႁၼ် တဵဝ်းလဵဝ်းသၢႆႉလဵဝ်းၶႂႃ ဝၢႆႇတူၺ်း ဝၢႆႇတူၺ်းတႄႉတႄႉၼိူဝ်ၼိူဝ်ၵေႃႈဢမ်ႇႁၼ်ဢဝ်ၼၼ်ႉၼႃႇ။ ၵမ်းၼႆႉ မၼ်းၼၢင်းၵေႃႈတူၺ်းတီႈပိူၼ်ႈတိူမ်းၼမ်ႉမၼ်းဝႃႈၸိူင်ႉၼၼ်ၵေႃႈဢမ်ႇမီးၼႆ။ ဢူဝ်ႈ မၼ်းၼၢင်းၵေႃႈတူၵ်းၸႂ်ၼႃႇၼေႃႈ ထုၵ်ႇၺႃးလွၵ်ႇလႅၼ်ဢဝ်ယူႇၼႆၼႆႁေၼႆ မၼ်းၼၢင်းၵေႃႈၼႅတ်ႈထူဝ်းၸႅင်ႈၸဝ်ႈၼႃႈတီႈပလိၵ်ႈၶဝ်ၼႆဢေႃႈ။ တၢင်းၽၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵႂႃႇတီႈၼႂ်းပိုၼ်ႉတီႈၼၼ်ႉႁေၶႃႈၼေႃႈ ၵပ်းသၢၼ်ၵၼ်တင်းပမ်ႉၼမ်ႉမၼ်း တူၺ်းၵွင်ႈ CCTV ဢၼ်ထၢႆႇဝႆႉၸိူဝ်းၼၼ်ႉၼေႃႈ ပိူဝ်ႈတႃႇတေၸွမ်းႁႃတူဝ်ၽူႈၸၢႆးၼႆႉ ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ sanook.com ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇဢၼ်ၼႆႉယဝ်ႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ ၶၢဝ်ႇသၢႆမွၵ်ႇႁွမ်ၶႃႈၼေႃႈ ၵေႃႈၶႂ်ႈယွၼ်းဢဝ်မႃးၽၢၵ်ႇၾၢင်ႉထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈ သၢဝ်သၢဝ်ႁဝ်းၶႃႈ လၢႆလၢႆၵေႃႉလၢႆလၢႆၵူၼ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းႁဝ်းၶႃႈၼႆႉ တွၼ်ႈတႃႇႁဝ်းၶႃႈတေႁူပ်ႉထူပ်းၵၼ်ၼႆႉ မၼ်းငၢႆႈၼႃႇၼေႃႈ။ ဢမ်ႇဝႃႈတေပဵၼ်တၢင်းဢႅပ်ႉပလီႇၶေးသျိၼ်းႁႃၵူႈ ဢၼ်ဢႅပ်ႉပလီႇၶေးသျိၼ်းႁႃၵူႈၼႆႉ သုၼ်ႇတူဝ်ၶႃႈ သၢႆမွၵ်ႇႁွမ်ၵေႃႈ ဢမ်ႇယၢမ်ႈလဵၼ်ႈတူၺ်းႁေပေႃးၶႃႈၼႃႇ။ ပီႈၼွင်ႉၶႃႈ ၽူႈထွမ်ႇႁဝ်းၶႃႈ ၸွင်ႇယၢမ်ႈလဵၼ်ႈၵၼ်ၶႃႈ။ ၽႂ်ယၢမ်ႈလဵၼ်ႈ သျႄးၼႄလႆႈၶႃႈၼႃႇ တူဝ်ထူပ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၵႆႉႁၼ်ပိူၼ်ႈဢွၵ်ႇၶၢဝ်ႇယူႇၼႃႇ ဢၼ်ဢႅပ်ႉပလီႇၶေးသျိၼ်းႁႃၵူႈၼႆႉႁေၼေႃႈ ယဝ်ႉၵေႃႈ ဢၼ်ၾဵတ်ႉသ်ပုၵ်ႉဝႃႈ လၢႆးဝႃႈ ဢၼ်ၸႂ်ႉၼႂ်းသူဝ်ႇသျႄႇမီႇတီႇယႃႇ တင်းသဵင်ႈတင်းလူင်ၼႆႉၶႃႈၵၼ်ၼေႃႈ။ ၵေႃႈၶႂ်ႈလၢတ်ႈတႄႉၵေႃႈဝႃႈ ယႃႇပေၼႅတ်ႈယုမ်ႇၼၼ်ႉၼႃႇၼေႃႈ။ ၵေႃႈၸႂ်ႉၶၢဝ်းယၢမ်းသေ လဵပ်ႈႁဵၼ်းၵၼ်ႁိုင်ႁိုင်ဢိတ်းၼိုင်ႈၼႆၶႃႈၼေႃႈ။ ပေႃးဢမ်ႇသင်ႇထုၵ်ႇၼႆ ၵူဝ်ၺႃးမိူၼ်ၸိူင်ႉၼင်ႇ ၼၢင်းယိင်းၵေႃႉၼႆႉၶႃႈ။ ၼၢင်းယိင်းၵေႃႉၼႆႉၼႆႉၵေႃႈ ပဵၼ်ၵူၼ်းလၢဝ်းဢႃႈၼႆၼႃႇ ဢႃႇယုလႆႈ 25 ပီၼႆၶႃႈ။ ၶဝ်ၸင်ႇႁႃႁူႉၸၵ်းၵၼ်လႆႈ 3 ဝၼ်းၼႃႇ ဢုပ်ႇၵၼ်လႆႈ 3 ဝၼ်း ဢုပ်ႇၵၼ်လႆႈ 3 ဝၼ်းယဝ်ႉၵေႃႈ ၶိုၼ်းထူပ်းၵၼ် တေၵႂႃႇလႄႇပၢင်ႇလၢႆႇၸွမ်းၵၼ်ၼႆၶႃႈဝႃႈ။ ဢေႃႈၶႃႈ ယဝ်ႉၵေႃႈ မၼ်းၼၢင်းၵေႃႈ ထုၵ်ႇၺႃးလွၵ်ႇလႅၼ်ၼႆၶႃႈၼႃႇ ၺႃးလွၵ်ႇလႅၼ် ဢဝ်သၢႆၶေႃးၵႂႃႇၼႆၶႃႈ။ ယဝ်ႉတၢင်းၾၢႆႇပလိၵ်ႈၶဝ်ၵေႃႈ ယင်းလၢတ်ႈပႃးၶႃႈၼႃႇဝႃႈ မိူဝ်ႈလဵဝ်ၼႆႉၼေႃႈ ဢိင်ၼိူဝ်တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႆႉႁေ ၵူၼ်းလွၵ်ႇလႅၼ်ၵၼ်ၼႆႉ မၼ်းၼမ်ၼႃႇ။ ပေႃးယဝ်ႉၵေႃႈ မၼ်းမီးၵူႈမဵဝ်းမဵဝ်းၼၼ်ႉၶႃႈၼႃႇ။ ဢမ်ႇဝႃႈတေမႃးၼႂ်းၵူႈႁၵ်ႉၵၼ်ႁႃႉ ဢမ်ႇဝႃႈလွၵ်ႇလႅၼ်ၵူၼ်းထဝ်ႈၵူၼ်းၵႄႇႁႃႉ လႄႈၸိူဝ်းၼႆႉၼေႃႈ မၼ်းမီးၼမ်ႁႅင်းၼႃႇ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈၾၢင်ႉသတိၼမ်ၼမ်ၼႆၶႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈ ဢုပ်ႇၸွမ်းၵၼ်ၸိူဝ်းၼႆႉၶႃႈၼႃႇ တီႈတႄႉမၼ်းၼႆႉ မၼ်းပေႃးပဵၼ်လႆႈတႄႉၵေႃႈ ႁဝ်းလူဝ်ႇလႆႈလဵပ်ႈႁဵၼ်းၵၼ် ႁိုင်ႁိုင်ဢိတ်းၼိုင်ႈႁႂ်ႈၼၼ်ႉၼႃႇၼေႃႈ။ 3 ဝၼ်းၼႆႉ ၶႃႈႁၼ်ထိုင်ဝႃႈ မၼ်းၵေႃႈၶႂ်ႈဝႆးဝႆႉၼေႃႈ။ 3 ဝၼ်းၼႆႉ ဢမ်ႇတၼ်းႁူႉၸၵ်းၵၼ်လီလီၵွၼ်ႇယူႇၼႆႁႃႉ။ ဢၼ်ၼႆႉ ၶဝ်ႁူႉၸၵ်းၵၼ် ဢုပ်ႇၵၼ်တင်းလႆႈ 3 ဝၼ်းၶႃႈဝႃႈၼႃႇ။ ၶႃႈ ပီႈၼွင်ႉၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၶႃႈလူး မိူၼ်ၸိူင်ႉၼင်ႇ ပေႃးဝႃႈပီႈၼွင်ႉၶႃႈ ဢုပ်ႇသၢဝ်ၼိုင်ႈၵေႃႉၼႆႉ ပီႈၼွင်ႉႁဝ်းၶႃႈ ၸႂ်ႉၶၢဝ်းယၢမ်းၵႃႈႁိုဝ် ၸင်ႇယုမ်ႇၸႂ်ၶဝ်ၼၼ်ႉၼႃႇ။ လၢတ်ႈၼႄၵၼ်မၼ်းလႆႈၶႃႈၼႃႇ။ ယုမ်ႇယမ်ဝႃႈ ၵူႈၵေႃႉၵေႃႈ တေမီးသၢဝ် မီးၸူႉမီးၸူဝ်း ႁင်းၽႂ်ႁင်းမၼ်းၶႃႈၼေႃႈ။ ၵွၼ်ႇတီႈတေတႄႇၼႃႈႁိူၼ်းၼႆၵေႃႈ တေယၢမ်ႈမီးသၢဝ်မႃး ဢမ်ႇၸႂ်ႈၶႃႈ။ ပီႈၼွင်ႉၶႃႈ ၸႂ်ႉၶၢဝ်းယၢမ်းၵႃႈႁိုဝ် ၸင်ႇတေယုမ်ႇၸႂ်ႁႂ်ႈၼၼ်ႉၼႃႇၼေႃႈ။ တွၼ်ႈတႃႇသၢဝ်သၢဝ်ၶဝ်ၵေႃႈ ဢုပ်ႇမၢဝ်ႇၼႆႉ ၸႂ်ႉၶၢဝ်းယၢမ်းလဵပ်ႈႁဵၼ်း လၢႆလိူၼ် ၵႃႈႁိုဝ် လၢႆဝၼ်းၼႆၶႃႈၼေႃႈ။ ၵေႃႈသျႄးၼႄၵၼ်လႆႈၼႆၶႃႈၼႃႇ။ ဢုပ်ႇဢူဝ်းလၢတ်ႈၼႄၵၼ်လႆႈၶႃႈၼေႃႈ ၼႂ်းတွၼ်ႈၼႆႉၼႆၶႃႈ။ ၶႃႈ ဢၼ်ၼႆႉၵေႃႈ ဢဝ်မႃးဢုပ်ႇမႃးလၢတ်ႈမႃးၶႆႈၼႄပၼ်ပီႈၼွင်ႉႁဝ်းၶႃႈ မႃးၾၢင်ႉထိုင်ၼႆၶႃႈၼေႃႈ ၵူႈၵေႃႉၵူႈၵူၼ်းၼႆၶႃႈ။ ၵေႃႈဢၼ်ၼႆႉၵေႃႈ သုမ်းငိုၼ်း သုမ်း တေလႆႈဝႃႈ သုမ်းၶမ်းၵႂႃႇႁေ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ မိူဝ်ႈပွၵ်ႈၼိုင်ႈၵေႃႈ ႁဝ်းၶႃႈယၢမ်ႈဢဝ်မႃးလၢတ်ႈၼႄပၼ်ပီႈၼွင်ႉၶႃႈ ပွၵ်ႈၼိုင်ႈ ဢၼ်ၼၼ်ႉသမ်ႉပဵၼ်ၽူႈၸၢႆး ၽူႈၸၢႆးၼင်ႇၵၼ် ၺႃးလွၵ်ႇလႅၼ် လွၵ်ႇဢဝ်ငိုၼ်း ဢၼ်ၼၼ်ႉသမ်ႉၼႃႇ လွၵ်ႇဢဝ်ငိုၼ်း လွၵ်ႇဢဝ်ငိုၼ်းႁေၵေႃႈ ထိုင်တီႈၽူႈၸၢႆးၵေႃႉဢၼ်ၺႃးလွၵ်ႇဢဝ်ငိုၼ်းၼႆႉ သမ်ႉပေႃးၶႃႈတူဝ်တၢႆ။ ဢၼ်ၼႆႉၵေႃႈ ယၢမ်ႈမီးမႃးၶႃႈၼေႃႈ။ လွင်ႈလွၵ်ႇလႅၼ်ၵၼ်ၸိူဝ်းၼႆႉ မၼ်းၵေႃႈၼမ်မႃး မီးၸေးမႃး ၸိူင်ႉဝႃႈၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈ ႁဝ်းၶႃႈၾၢင်ႉယူႇၾၢင်ႉၵိၼ်ႁေ ႁဝ်းၶႃႈထွမ်ႇၶၢဝ်ႇထွမ်ႇငၢဝ်းယူႇတႃႇသေႇ ႁဝ်းၶႃႈႁူႉၶိုတ်းတၼ်းၶဝ်ၼႆတႄႉၵေႃႈ ႁဝ်းၶႃႈၼႆႉၵေႃႈ တေဢမ်ႇထုၵ်ႇၺႃးလွၵ်ႇ ဢမ်ႇၺႃးလႅၼ်ၼၼ်ႉၶႃႈၼႃႇၼေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ၼင်ႇႁိုဝ်တေႁူႉၶိုတ်းတၼ်းငဝ်းလၢႆးၸွမ်းမူၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။